ၵျၢမ်းသုၵ်ႈတၢမ်ႇ ၵၼၢၼ်းလူင် 24 ၵၼၢၼ်းဢွၼ်ႇ 1 တေႃႇထိုင် 34။ ယႃႇပေသီႇၵႄႉႁႄႈတႃတေႃႇ ၶဝ်ၸိူဝ်းဢၼ်ဢမ်ႇတြႃးၼၼ်ႉ။ ယႃႇပေမီးဢလူဝ်ႇၶႂ်ႈမီးယူႇလူၺ်ႈၵၼ်တင်းၶဝ်ၸိူဝ်းၶဝ်ၼၼ်ႉ။ ႁူဝ်ၸႂ်ၶဝ်ၵျၢမ်ႇပွင် ႁႂ်ႈလႆႈယႃႉပိူၼ်ႈပႅတ်ႈယူႇလႄႈ ၶဝ်ၸၢင်ႈဢဝ်သူပ်းလၢတ်ႈၵႂၢမ်း ဢၼ်တၵ်းႁဵတ်းၽေးသႂ်ႇပိူၼ်ႈၼၼ်ႉယူႇဢေႃႈ။ လႆႈပႃးၺၢၼ်ႇသေလႄႈ တေႁဵတ်းႁိူၼ်းဢေႃႈ။ လႆႈပႃးတၢင်းႁူႉတၢင်းႁၼ်သေလႄႈ ႁႂ်ႈမၼ်းလႆႈမၼ်ႈယဝ်ႉတူဝ်ႈဢေႃႈ။ လႆႈပႃးပိင်ႇၺႃႇသေလႄႈ ႁႂ်ႈလုၵ်ႈႁိူၼ်းတင်းလၢႆ လႆႈတဵမ်ဝႆႉတင်းၶူဝ်းၶွင် ဢၼ်ထုၵ်ႇၵႃႈထုၵ်ႇၶၼ်လႄႈ လီထုၵ်ႇၸႂ်ၵဵၵ်ႉၸႂ် ၵူႈၸိူဝ်ႉၵူႈပိူင်ဢေႃႈ။ ၵေႃႉဢၼ်မီးၺၢၼ်ႇၼၼ်ႉ မီးတၼ်းၶူဝ်းလႄႈ ၵေႃႉဢၼ်မီးပိင်ႇၺႃႇ တင်းဢၼ်ႁူႉဢၼ်ၸႅင်ႈၼၼ်ႉ ႁႂ်ႈတႅၼ်းတၼ်းၶူဝ်း ႁႂ်ႈတႅၼ်းတၼ်းၶူဝ်းမၼ်း မၼ်ႈၶိူင်ႇယူႇဢေႃႈ။ မႂ်းတၵ်းလႆႈမီးတၢင်းဢၼ်ၼႄ တင်း ၼႂ်းတၢင်းတိုၵ်းသိုၵ်းၼၼ်ႉလႄႈ တၵ်းလႆႈမီးၵူၼ်း ဢၼ်ပၼ်တၢင်းၵျၢမ်ႇတၢင်းပွင် ပုၼ်ႈဢၼ်တၵ်းပေႉၼႅင်ႇဢေႃႈ။ ၺၢၼ်ႇၼၼ်ႉ ပဵၼ်ဢၼ်သုင်ၼႃႇလူင်လၢင် ပုၼ်ႈၵေႃႉဢၼ်မိူၵ်ႈၼၼ်ႉ ဢမ်ႇၶိုတ်းထိုင်လႆႈဢေႃႈ။ မၼ်းဢမ်ႇၽုၺ်ႇသူပ်း ဢႃႈသူပ်းမၼ်းလႆႈ ၵႃႈတီႈၼႂ်းႁူးၽၵ်းတူဝဵင်း။ ၵေႃႉဢၼ်ၵျၢမ်ႇပွင် ႁႂ်ႈလႆႈ ႁႂ်ႈႁဵတ်းလွင်ႈတၢင်းဢၼ်ဢမ်ႇလီၼၼ်ႉၸိုင် ပိူၼ်ႈႁွင်ႉႁဵၵ်ႈဝႃႈ ၵေႃႉၼၼ်ႉ ၵေႃႉဢၼ်ႁဵတ်းၽေးဢေႃႈ။ တၢင်းၵျၢမ်ႇတၢင်းပွင် ၵေႃႉဢၼ်မိူၵ်ႈၼၼ်ႉ ပႃးဢပျတ်ႈလႄႈ ၵေႃႉဢၼ်ႁဵတ်းဢမ်ႇပေႃးၼင်ႇႁိုဝ်ယူႇၼၼ်ႉၵေႃႈ ပဵၼ်တီႈဢၼ်ၵူၼ်းလီႁၢင်ႈဢဵတ်ႇသဵတ်ႇဢေႃႈ။ ပေႃးမႂ်းၸႂ်လူႉ ၼႂ်းၶိင်ႇမိူဝ်ႈဢၼ်ဢမူႉႁွတ်ႈထိုင်ၼၼ်ႉၸိုင် ႁႅင်းမႂ်းၵႄႇဢေႃႈ။ ၵႄႇသေၼုၵ်ႈဢဝ်ၶဝ်ၸိူဝ်းဢၼ်လႆႈၶၢမ်ႇ တၢင်းဢၼ်ဢဝ်ဢွၵ်ႇၵႂႃႇ ၵႃႈတီႈပႃႇႁဵဝ်ႈလႄႈ ၸမ်တၢင်းတၵ်းလႆႈၶၢမ်ႇတၢင်းတၢႆၼၼ်ႉတႃႉ။ ၶဝ်ၸိူဝ်းဢၼ်ပႆဝၢင်ႇဝီးဝၢင်ႇဝိူဝ်း ၵႂႃႇၸူးၵႃႈတီႈဢၼ်လႆႈၶၢမ်ႇတၢႆၼၼ်ႉၵေႃႈ ႁၢမ်ႈတပ်ႉႁႄႉၶႅၼ်တႃႉ။ ပိၵ်ႉသမ်ႉမႂ်းလၢတ်ႈလႄႈဝႃႈ ႁဝ်းဢမ်ႇႁူႉ ဝႃႈၼင်ႇၼႆသေၵေႃႈ ၸဝ်ႈဢၼ်ၶႆႈၸႂ်ဝူၼ်ႉၸႂ် လူၺ်ႈသၽေႃးၵၢင်ၸႂ်ယူႇၼၼ်ႉ တၵ်းဢမ်ႇႁူႉႁိုဝ်။ ၸဝ်ႈဢၼ်ပႂ်ႉၸႂ်ဝိၺိၺ်ႇမႂ်းယူႇၼၼ်ႉ ဢမ်ႇႁူႉႁိုဝ်။ မၼ်းၸဝ်ႈတၵ်းတွပ်ႇတႅၼ်းပၼ် ဢၵျူဝ်းဢပျတ်ႈ တီႈၵူၼ်းႁင်းၽႂ်ႁင်းမၼ်း ၸွမ်းၵႃႈၼင်ႇတၢင်းၵျၢမ်ႇတၢင်းပွင်မၼ်းမီးၼၼ်ႉ ဢမ်ႇၸႂ်ႈႁိုဝ်။ လုၵ်ႈၸၢႆးၵဝ်ဢိူၺ်း၊ ၵိၼ်ၼမ်ႉၽိုင်ႈ ၵွပ်ႈပိူဝ်ႈဢၼ်မၼ်းပဵၼ်ဢၼ်လီၼၼ်ႉတႃႉ။ ၵိၼ်ႁူဝ်ၼမ်ႉႁူင်းၽိုင်ႈ ဢၼ်ဝၢၼ်လီၸဵမ်းလီ တီႈသူပ်းတီႈလိၼ်ႉမႂ်းၼၼ်ႉတႃႉ။ မိူၼ်ၸိူဝ်ႉၼင်ႇၼၼ် မႂ်းတၵ်းလႆႈႁူႉလႆႈၸႅင်ႈၺၢၼ်ႇဝႆႉ ၵႃႈၼႂ်းႁူဝ်ၸႂ်မႂ်းလႄႈ ပေႃးမႂ်းထူပ်းႁၼ်ယဝ်ႉၸိုင် ဢၵျူဝ်းတၵ်းႁွတ်ႈထိုင်တီႈမႂ်းလႄႈ လွင်ႈတၢင်းဢၼ်မႂ်းမုင်ႈထႃႈမွင်းထႃႈၼၼ်ႉ တၵ်းဢမ်ႇလႆႈလူႉ။ ၵေႃႉဢၼ်ဢမ်ႇတြႃးဢိူၺ်း၊ ယႃႇပေလွမ်တူၺ်းႁိူၼ်းၵေႃႉဢၼ်သိုဝ်ႈတေႃႇၼၼ်ႉ၊ ယႃႇပေယႃႉၽဵဝ်ႈပႅတ်ႈ တီႈဢၼ်မၼ်းၵိင်းဝွပ်ႈယူႇၼၼ်ႉ။ ၵေႃႉဢၼ်သိုဝ်ႈတေႃႇၼၼ်ႉ ပိၵ်ႉသမ်ႉလူမ်ႉတေႃႇထိုင်ႁွတ်ႈၸဵတ်းပွၵ်ႈသေၵေႃႈ သမ်ႉၶိုၼ်းလုၵ်ႉလႄႈ ၵေႃႉဢၼ်ဢမ်ႇတြႃး ၸမ်ႉ တၵ်းလႆႈၶၢမ်ႇတၢင်းဢၼ်လူမ်ႉတူၵ်းသႂ်ႇ ၵႃႈၼႂ်းလွင်ႈတၢင်းဢၼ်ဢမ်ႇလီဢေႃႈ။ မိူဝ်ႈဢၼ်ယၢၼ်ႇသူႇမႂ်းလူမ်ႉတူၵ်းၼၼ်ႉၸိုင် ယႃႇပေၸူမ်းသိူဝ်း။ မိူဝ်ႈဢၼ်မၼ်းၶီႈလိုတ်းမႅၼ်ႈၼၼ်ႉၵေႃႈ ယႃႇပေမီးၸႂ်ဢၼ်သွင်သိူဝ်း။ ၵူဝ်ထႃႇဝရႃႉၽြႃးႁူႉႁၼ်သေလႄႈ ယင်းဢမ်ႇထုၵ်ႇၸႂ်ၵျိူၵ်ႈၸႂ်လႄႈ ၶၢႆႉတၢင်းၸႂ်မႆႈမၼ်းၸဝ်ႈ ပိူင်ႈသေမၼ်းၼၼ်ႉတႃႉ။ ယႃႇပေမႆႈၸႂ် ၵွပ်ႈပိူဝ်ႈၶဝ်ၸိူဝ်းဢၼ်ဢမ်ႇတြႃးၼၼ်ႉ။ ယႃႇပေသီႇၵႄႉႁႄႉ တေႃႇၶဝ် ၸိူဝ်းဢၼ်ႁၢႆႉဢၼ်မိူၵ်ႈၼၼ်ႉ။ လွင်ႈမၼ်းၸမ်ႉ ၵေႃႉဢၼ်ဢမ်ႇတြႃးၼၼ်ႉ ဢမ်ႇမီးဢၵျူဝ်း မိူဝ်ႈၵမ်းလိုၼ်း။ ဝၢၼ်ႇၾႆးတဵၼ်း ၵေႃႉဢၼ်ႁူၵ်းဢၼ်ႁၢႆႉၼၼ်ႉ တၵ်းမွတ်ႇဢေႃႈ။ လုၵ်ႈၸၢႆးၵဝ်ဢိူၺ်း၊ ၵူဝ်ႁႄထႃႇဝရႃႉၽြႃး ဢိၵ်ႇတင်းၶုၼ်ႁေႃၶမ်းတႃႉ။ ယႃႇပေလေႃးလႄး ႁဵတ်းၵေႃႉႁဵတ်းသေႈ လူၺ်ႈၵၼ်တင်းၶဝ် ၸိူဝ်းဢၼ်ၸၢင်ႈၶၢႆႉပုတ်ႈလႄႈ လုၵ်ႉၽိုၼ်ႉၼၼ်ႉ။ လွင်ႈတင်းသွင်ဢၼ်ၼၼ်ႉ တၵ်းႁႂ်ႈၽေးၶီႈၶႃႈ ႁွတ်ႈထိုင်လႄႈ ၽူႈလႂ်တၵ်းႁူႉၽေးဢၼ်ႁႂ်ႈလူႉႁႂ်ႈလႅဝ်ၼၼ်ႉ။ ၼွၵ်ႈသေၼၼ်ႉ လွင်ႈတၢင်းဢၼ်ၸၢပ်ႈသႅင်ႇၵၼ်တင်း ၶဝ်ၸိူဝ်းဢၼ်မီးပိင်ႇၺႃႇၼၼ်ႉၸမ်ႉ၊ တၢင်းဢၼ်ထွၵ်ႈလူၺ်ႈၼႃႈၵူၼ်း ၼႂ်းတီႈဢၼ်ၸီႇယၢင်ႇဢမူႉၼၼ်ႉ ဢမ်ႇထုၵ်ႇဢမ်ႇလီ။ ၵေႃႉဢၼ်လၢတ်ႈတီႈ ၵေႃႉဢၼ်ဢမ်ႇတြႃးၼၼ်ႉလႄႈဝႃႈ၊ မႂ်းသိုဝ်ႈတေႃႇဢေႃႈ ဝႃႈၼင်ႇၼႆၼၼ်ႉ မဵဝ်းၵူၼ်းတင်းလၢႆ တၵ်းသႄႉသွမ်းလႄႈ ၵူၼ်းၵူႈၸိူဝ်ႉၵူႈမဵဝ်း တၵ်းလီႁၢင်ႈဢဵတ်ႇသဵတ်ႇဢေႃႈ။ ၶဝ်ၸိူဝ်းဢၼ်သုင်းမႃႉ တၢင်ႇဢပျတ်ႈ တီႈၵေႃႉဢၼ်ဢမ်ႇတြႃးၼၼ်ႉၸမ်ႉ၊ တၵ်းမီးတၢင်းဢၼ်ၸႂ်သႃႇယႃႇလႄႈ မင်ႇၵလႃႇတၢင်းလီ တၵ်းတူၵ်းႁွတ်ႈထိုင်ၵႃႈၼိူဝ်ၶဝ်ဢေႃႈ။ ၵေႃႉဢၼ်ၸၢင်ႈၶိုၼ်းလၢတ်ႈၵႂၢမ်းဢၼ်မၢၼ်ႇဢၼ်မႅၼ်ႈၼၼ်ႉ မိူၼ်ၼင်ႇလႆႈၶၢမ်ႇတၢင်းဢၼ်ၼူမ်သူပ်းၼူမ်ပၢၵ်ႇၼၼ်ႉဢေႃႈ။ မီးႁႅၼ်းၵၢၼ်ငၢၼ်းမႂ်းဝႆႉ ၵႃႈတီႈၼွၵ်ႈတီႈပၢင်ႇလႄႈ ပွင်ႁႅၼ်းပုၼ်ႈမႂ်းဝႆႉ ၵႃႈတီႈၼႂ်းႁႆႈၼႂ်းၼႃးတႃႉ။ လိုၼ်းၼၼ်ႉ ၸင်ႇႁဵတ်းႁိူၼ်းတီႈယူႇတႃႉ။ လွင်ႈမၼ်းယင်းဢမ်ႇမီးလႄႈ ယႃႇပေၶၢမ်ႇသၢၵ်ႈသေႇယူႇ။ ၽၢႆႇၼိုင်ႈ တင်းၵူၼ်းႁိူၼ်းၸမ်ၵၼ်တင်းမႂ်း၊ မႂ်းတၵ်းဢဝ်သူပ်းမႂ်း ပႅတ်ႉလႅၼ်ပိူၼ်ႈႁိုဝ်။ ယႃႇပေလၢတ်ႈလႄႈဝႃႈ၊ ၵဝ်တၵ်းႁဵတ်းတီႈမၼ်း ၸွမ်းၵႃႈၼင်ႇဢၼ်မၼ်းႁဵတ်းတီႈၵဝ်ၼၼ်ႉဢေႃႈ။ ၵဝ်တၵ်းတွပ်ႇတႅၼ်းပၼ် ဢၵျူဝ်းဢပျတ်ႈတီႈမၼ်း ၸွမ်းၵႃႈၼင်ႇဢၼ်မၼ်းႁဵတ်းသၢင်ႈၼၼ်ႉဢေႃႈ ဝႃႈၼင်ႇၼႆၼၼ်ႉ။ ၽဝ်ႇၼိုင်ႈ ၵဝ်ၼႆႉ ၵႂႃႇၵႃႈႁိမ်းတူင်ႈၼႃး ၵေႃႉဢၼ်ၶၢၼ်ႉဢၼ်ဢိူၼ် ဢိၵ်ႇတင်း ၵႃႈႁိမ်းသူၼ်ဢူးယဵၼ်ႇသပဵတ်ႈ ၵေႃႉဢၼ်မီးၺၢၼ်ႇၼၼ်ႉလႄႈ လႆႈႁၼ်မီးတၢင်းဢၼ်တူၼ်ႈၼၢမ် ႁူမ်ႇငမ်းယူႇ၊ ၼႃႈလိၼ်ႁူမ်ႇသုမ်ႇဝႆႉ တင်းတူၼ်ႈၼၢမ်လိၼ်ယူႇ။ ႁူဝ်တႅၼ်ႈမၢၵ်ႇႁိၼ်မၼ်း ၵိူၼ်ႇပင်းဝႆႉယူႇဢေႃႈ။ ၵဝ်ႁၼ်လႄႈ ၶႆႈၸႂ်ဝူၼ်ႉၸႂ်ဢေႃႈ။ ၵဝ်လူတူၺ်းလႄႈ လႆႈၶၢမ်ႇဢဝ်တၢင်းဢၼ်သွၼ်ဢဝ်ဢေႃႈ။ ပေႃးမႂ်းဝႃႈ၊ ၼွၼ်းၵမ်းဢွၼ်ႇၼိုင်ႈလူးၵွၼ်ႇ၊ လပ်းၵမ်းဢွၼ်ႇၼိုင်ႈလူးၵွၼ်ႇ၊ ဢဝ်မိုဝ်းၼင်ႇၵၼ်ၵၼ် ၵွတ်ႇၵၼ်ၵမ်းဢွၼ်ႇၼိုင်ႈလႄႈ ႁႂ်ႈလႆႈၼွၼ်းလပ်းယူႇၵွၼ်ႇ ဝႃႈၼင်ႇၼႆၸိုင်၊ တၢင်းယၢၵ်ႈတၢင်းၽၢၼ်မႂ်း တၵ်းႁွတ်ႈမႃး မိူၼ်ၸိူင်ႉၼင်ႇ ၵေႃႉဢၼ်ၵႂႃႇတၢင်းပႆတၢင်းၼၼ်ႉ၊ ဢိၵ်ႇတင်း တၢင်းဢၼ်ၶွင်ၶူဝ်းမႂ်းသုမ်းၸွမ်းၼၼ်ႉ တၵ်းႁွတ်ႈထိုင်မႃး မိူၼ်ၸိူင်ႉၼင်ႇ ၵူၼ်းသိုၵ်းၼၼ်ႉဢေႃႈ။